လွင်ႈဢမ်ႇႁူႉၼႆႉ ႁဵတ်းႁႂ်ႈပဵၼ်တၢင်းၸဵပ်းသႅပ်ႇ လွင်ႈၶီငဝ်လႄႈမႃႇယႃႇ။ လေႃးၽ တေႃးသ မေႃးႁ မႃႇၼ လႄႈ လွင်ႈသီၵေႉႁေတႃႇၸိူဝ်းၼႆႉ ပဵၼ်ငဝ်ႈႁၢၵ်ႈလွင်ႈဢမ်ႇႁူႉယဝ်ႉ။ မႃႇယႃႇႁဵတ်းၼႄလွင်ႈဢမ်ႇလီ မၼ်းယွၵ်ႇၸႂ်ႁဝ်း။ ၵူၺ်းၵႃႈ သၢႆၸႂ်လႄႈတၢင်းတၢႆ မၼ်းဢမ်ႇပိူင်ႈၵၼ် မၼ်းၵိုၵ်းၵၼ်မႃး။ ႁဝ်းတေလႆႈသုၵ်ႈလၢင်ႉႁၢင်ႈမႃႇယႃႇၼၼ်ႉပႅတ်ႈ။ ပေႃးဝႃႈႁၢင်ႈမႃႇယႃႇၽၢမ်းတႃၼၼ်ႉႁၢႆယဝ်ႉ ႁဝ်းၵေႃႈၸင်ႇတေၸႂ်ႉၸၢတ်ႈပၢၼ်လႆႈ လွတ်ႈလွတ်ႈလႅဝ်းလႅဝ်း ဢမ်ႇတၢပ်ႈလူဝ်ႇတိတ်းႁွႆႈၶူဝ်းၶွင်သင်ယဝ်ႉ။ သိၼ် သမႃႇထိ လႄႈ ပၺ်ႇၺႃႇ ပေႃးပႆၸွမ်းသဵၼ်ႈတၢင်းမၵ်ႉၵၢင်ႇပႅတ်ႇပႃးၸိုင် တေလၢင်ႉလႆႈႁၢင်ႈမႃႇယႃႇဢၼ်ၼၼ်ႉ။ ႁႂ်ႈသူမေႃယူႇၵႂႃႇၸွမ်း လွင်ႈတၢင်းႁူႉလီ လွင်ႈတၢင်းဝူၼ်ႉလီ လွင်ႈတၢင်းလၢတ်ႈလီ လွင်ႈတၢင်းႁဵတ်းလီ လွင်ႈတၢင်းႁႃလဵင်ႉသၢႆၸႂ်လီ လွင်ႈတၢင်းၶတ်းၸႂ်လီ လွင်ႈတၢင်းမီးသတိလီ လႄႈ လွင်ႈတၢင်းမီးသမႃႇထိလီ။ ၵူၼ်းၵေႃႉဢၼ်ၼွၼ်းဢမ်ႇလပ်းၼၼ်ႉ ပုၼ်ႈတႃႇမၼ်း ၵၢင်ၶိုၼ်းၼႆႉယၢဝ်းၼႃႇ။ ၵူၼ်းၵေႃႉဢၼ်ႁိူဝ်ႉၼၼ်ႉ ပုၼ်ႈတႃႇမၼ်း ၶၢဝ်းတၢင်းပေႉမႃးၵႆ။ ၵူၼ်းၵေႃႉဢၼ်ဢမ်ႇမီးတၢင်းႁူႉသေ သိုပ်ႇယူႇၵႂႃႇ လႄႈ ဢမ်ႇမေႃႁဵတ်းလွင်ႈတၢင်းလီၼၼ်ႉ သမ်ႇသရႃႇတုၵ်ႉၶမၼ်း တေယိုၼ်းယၢဝ်းၶၢဝ်းႁိုင်။ တၢင်းႁူႉဢၼ်လႂ်ၵေႃႈယဝ်ႉ ဢမ်ႇဝႃႈ လူၼႂ်းပပ်ႉမႃးၵေႃႈယဝ်ႉ ဢမ်ႇၼၼ် ၽူႈမီးပိင်ႇၺႃႇၶဝ်သွၼ်မႃးၵေႃႈယဝ်ႉ ဢမ်ႇလိူဝ်သေၵဝ်ၸဝ်ႈၵေႃႉလၢတ်ႈၵေႃႈယဝ်ႉ ယႃႇပေၽူမ်ႈၵိုင်ႉၵၢင်ႉယုမ်ႇ။ တေလႆႈဢဝ်တၢင်းႁူႉ ဢဝ်ပိင်ႇၺႃႇၸဝ်ႈၵဝ်ႇသေ ၵျၢင်ႉၵမ်ႁႂ်ႈပေႃးမီးလွင်ႈတူဝ်ထူပ်းသေၵွၼ်ႇ။ ၽြႃးပဵၼ်ၸဝ်ႈႁဝ်းၶႃႈ၊ မိူဝ်ႈႁဝ်းၶႃႈတိုၵ်ႉၵျၢင်ႉၵမ်ယူႇၼၼ်ႉ ပေႃးႁဝ်းလႆႈႁၼ်ႁၢင်ႈၸဝ်ႈႁဝ်းၼႆ တေႁဵတ်းႁိုဝ်။ သင်ဝႃႈသူလႆႈထူပ်းၽႂ် မိူဝ်ႈၽွင်းၵျၢင်ႉၵမ်တြႃးၼၼ်ႉၸိုင် ယႃႇဢဝ်မႃးသႂ်ႇၸႂ်ငၢႆႈငၢႆႈ။ ပႅၵ်ႉသမ်ႉဝႃႈသူတေထူပ်း ပုတ်ႉထၸဝ်ႈၼႂ်းဢႃႇယုင်ႇၼၼ်ႉၵေႃႈ ယႃႇပေပၼ်မၼ်းမႃးၽၢမ်းတႃသူလႆႈ။ ပႅၵ်ႉသမ်ႉဝႃႈသူၸဝ်ႈ တေထူပ်းၺႃးပေႃႈမႄႈၸဝ်ႈၵဝ်ႇၵေႃႈ ယႃႇပေႁႂ်ႈမၼ်း